မိူဝ်ႈၼႆႉတႄႉၵေႃႈ တေၵႂႃႇတုမ်သွမ်းၼႆႉ မႃးလဵင်ႉၶဝ်ၵႂႃႇၼႆႉ ဢၼ်ပဵၼ်ၸဝ်ႈဢၼႃႇၵၢမ်ႇၼႆႉၵေႃႈ မီးၼႆႉ ၵႂႃႇတုမ်သွမ်းမႃး လႆႈတုမ်သွမ်းမႃး မႃးၸူးၶဝ်ၸဝ်ႈ ၸဝ်ႈၼွင်ႉၶဝ်ႁႃႈၸဝ်ႈ မိူဝ်ႈဝႃးၵေႃႈ ၸဝ်ႈၶဝ်ဢမ်ႇလႆႈသုမ်း လႆႈၵိၼ်သင်ၼေႃႈ။ မိူဝ်ႈၼႆႉတႄႉ ၶႂ်ႈပေႃးပဵၼ်ဢိင်ပဵၼ်ႁႅင်းၼႆ ၶႃႈတေဢဝ် ၵႂႃႇတုမ်သွမ်းမႃးပၼ်ၸဝ်ႈၶဝ် ၶႅၼ်းတေႃႈသုမ်းသေၵမ်းၶႃႈ။ ႁႂ်ႈလႆႈပေႃးပဵၼ်ဢႃႇႁႃႇရသပႃႇယ ၵိၼ်ပဵင်းၵၼ်ၼၼ်ႉ ၶႅၼ်းတေႃႈသုမ်းသေၵမ်း ဝႃႈၸိူင်ႉၼႆ။ ၶဝ်ႁႃႈၸဝ်ႈၼၼ်ႉ ဢူၺ်း ၼႃႈၵၼ်လီ မိူဝ်ႈၸဝ်ႈႁူဝ်တၢင်းၼၼ်ႉ ၶဝ်ၵမ်ႉသုမ်းဝႃႈ ၸဝ်ႈသမ်ႉၶိုၼ်းမႃး ပရိၼ်ႇၼႆႉ သမ်ႉမႃးလဵင်ႉႁဝ်းၼႆၵေႃႈ ႁဝ်းၵမ်ႉသုမ်းၵႂႃႇ ႁဝ်းၶႃႈၼႆႉၵေႃႈ တႅပ်းတတ်းၸႂ်ယဝ်ႉ။ ၸဵမ်မိူဝ်ႈဝႃႈ ႁဝ်းမႃးၶဝ်ႈထိူၼ်ႇႁဵတ်းရႁၢၼ်း ၸဵမ်မိူဝ်ႈႁဝ်းမႃးၵျၢင်ႉၵမ်တြႃးၼၼ်ႉ ၵေႃႉၼိုင်ႈၼႆႉၵေႃႉၼိုင်ႈ ၸဝ်ႈၼိုင်ႈၼႆႉၸဝ်ႈၼိုင်ႈ တေလႆႈဢဝ်တုၵ်ႉၶု သွမ်းလဵင်ႉၵၼ် ႁဝ်းဢမ်ႇလႆႈဝႃႈဝႃႈ ၸဝ်ႈသမ်ႉမီးလႆႈၵႂႃႇတုမ်သွမ်းမႃးလႆႈ ၶႃႈလႆႈၶတ်းၸႂ် ၵၢၼ်တြႃးဢၼ်သြႃႇႁဝ်းသွၼ်မႃးၼၼ်ႉဢေႃႈ ပဵၼ်ဢၼႃႇၵၢမ်ႇၵႂႃႇၶႃႈ။ လႆႈသၼ်ႇဢၽိၺ်ႇၺႃႇၼႆႉ ၸင်ႇလႆႈမီးၼိပ်ႉပၢၼ်ႇလႆႈ ၵႂႃႇတုမ်သွမ်းမႃးပၼ်ၸဝ်ႈၶဝ်ဢေႃႈ။ ၶႅၼ်းတေႃႈသုမ်းၶႃႈလႄႈ ၸူမ်းၶႃႈယဝ်ႉ သႃႇထုယဝ်ႉ။ ၸဝ်ႈပဵၼ်ဢၼႃႇၵၢမ်ႇၵႂႃႇၼႆၵေႃႈ ၸိူင်ႉၼင်ႇၸဝ်ႈႁဝ်း ပဵၼ်ၼႆၼၼ်ႉ ႁဝ်းပဵၼ်တြႃးဢၼ်လဵဝ်ၵၼ်ၵူၺ်း သြႃႇသမႃးဢၼ်လဵဝ်ၵၼ်ၵူၺ်း ႁဝ်းၵေႃႈႁဵတ်းၸိူင်ႉၼႆပဵၼ်လႆႈဢႃႈ ႁဝ်းၵေႃႈဢမ်ႇသုမ်း ဝႃႈၸိူင်ႉၼႆဝႃႈၼႆ ၸွင်ႇသုမ်း ဢမ်ႇသုမ်းၶႃႈ။ ၸဝ်ႈၼႆႉၵေႃႈၼႃႇ သိုပ်ႇႁဵတ်းၵၢၼ်တြႃး ၸဝ်ႈၵဝ်ႇလႄႈၶႃႈ။ ၸဝ်ႈပဵၼ်ဢၼႃႇၵၢမ်ႇၼၼ်ႉၵေႃႈဝႃႈ ဢေႃႈ ပေႃးပဵၼ်ၼႆ ၶႃႈၵႂႃႇတုမ်သွမ်းမႃးလဵင်ႉၶဝ် ၶဝ်ၵေႃႈ ၸဝ်ႈၵႂႃႇတုမ်သွမ်းၼႆၶႃႈလႄႈ ၼႃႈၵၢၼ်ၵေႃႈ ၸွင်ႇမီးသင်ယဝ်ႉ ၵၢၼ်တြႃးၶႃႈၵေႃႈ ပဵၼ်ဢၼ်တေတူဝ်ၵေႃႈ သမ်ႉပဵၼ်ၵၢၼ်တၢၼ်ႇယဝ်ႉ။ တီႈၼိုင်ႈလႄႈ တီႈၼႆႈ ၶႃႈတေယူႇၼႆၵေႃႈ တေပဵၼ်လွင်ႈၽိတ်းၶွင်ၸဝ်ႈၶဝ်ၵူၺ်း။ ၸိူင်ႉၼၼ် ၶႃႈဢၼုၺၢတ်ႈၸူမ်းတၵ်ႉၸဝ်ႈၶဝ် ၶႃႈတေဢဝ်ၵႂႃႇတီႈ တီႈသၢမ်ၼႆႉၵေႃႈၶႃႈၼႆ။ ၸဝ်ႈဢၼ်ပဵၼ်ဢၼႃႇၵၢမ်ႇၼၼ်ႉၵေႃႈ မီးပၢႆႈပႅတ်ႈၶဝ်ၸဝ်ႈယဝ်ႉ။ ၶဝ်ၸဝ်ႈ မႃးၸွမ်းၵၼ်လၢႆၸဝ်ႈ၊ သမ်ႉပၢႆႈၵႂႃႇလၢႆၸဝ်ႈ၊ သွင်ၸဝ်ႈယဝ်ႉ။ ၸႂ်ႈႁႃႉ။ သမ်ႉၶိုၼ်းလၢႆၸဝ်ႈ၊ ၶိုၼ်းႁႃႈၸဝ်ႈ။ ပေႃးဢဝ်ၵႂၢမ်းၵူၼ်းပႅၵ်ႇၶဝ်မႃးလႄႈ ၶဝ်သမ်ႉတတ်းၵၼ်ဝႃႈ ၸဝ်ႈၶဝ်မိူဝ်ႈၵေႃႈလဵၵ်ႉၵႂႃႇတူၺ်း တတ်းထႅင်ႈ ၵူၼ်းပႅၵ်ႇၶဝ်ပႅၵ်ႇၵၼ်ဝႃႈ ၵႃႈၼမ် မီးၼိူဝ်တူၼ်ႈမႆႉၸဵတ်းတူဝ်ဝႃႈ မူႇသိူဝ်ႇ ၵွင်ႈသမ်ႉဢဝ်ၵွင်ႈသွင်ပျွင်း သမ်ႉမၢင်သွင်လူင် ယီႈမၢင်ပလူင်းၼႆ ၵႃႈၼမ် ယႃႇတူၵ်းပႅတ်ႈသွင်တူဝ်ဝႃႈ သမ်ႉထၢင်ႇတႄႉၵွင်ႈဢၢႆႈ ၵႃႈၼမ် မီးတူၼ်ႈမႆႉၸဵတ်းတူဝ် မူႇသိူဝ်ႇဢဝ်ၵွင်ႈယီႈမၢင် တူၵ်းပႅတ်ႈသွင်တူဝ်ပလူင်းၼႆ ၵႃႈၼမ် ၶိုၼ်းလၢႆတူဝ်ၼႆဝႃႈ။ ဢၢႆႈၼၼ်ႉ သမ်ႉတွပ်ႇဝႃႈ ၶိုၼ်းႁႃႈတူဝ်ၼႆဝႃႈ။ ၶိုၼ်းလၢႆတူဝ်။ ဢၢႆႈတႆးၵေႃႉ ၵူၼ်းၶီႈပႅင်ၼႆႉ ဢမ်ႇၶိုၼ်းသေတူဝ် မၼ်းတူၵ်းၸႂ်သေၵေႃႉ မီးပဵၼ်မူတ်းယဝ်ႉ မႃးၸိူင်ႉၼၼ်ၼႆ။ ဢၼ်ၼႆႉ ၶဝ်ၸဝ်ႈႁႃႈပႃးၼႆႉ သမ်ႉၸွင်ႇၸၢင်ႈမီး ၸၢင်ႈမီး။ ဢေႃႈ ၶဝ်ၸဝ်ႈဝႃႈ သုၶတ်းၸႂ် ၵၢၼ်လႃႈၵႂႃႇၸဝ်ႈပီႈႁဝ်းသွင်ပႃး ယင်းလႆႈတြႃးထူး ယင်းလႆႈမီးၽႃႉလႄႈ ႁဝ်းၵေႃႈ ႁႂ်ႈလႆႈၵႂႃႇ ၼႆမႃး ၶတ်းၸႂ် ၶတ်းၸႂ် ၶတ်းၸႂ်ၼၼ်ႉ ဝႃႈၼႆသေတႃႉၼႆ ၶဝ်ႁႃႈၸဝ်ႈၼႆႉ ဢမ်ႇလႆႈတြႃးၵႂႃႇ ဢႃႇႁႃႇရၶႃႈၼႆ ၵူၼ်းၼႆႉ တွင်ႉလႆႈသႂ်ႇလိူဝ်ႁဵတ်းၼႆ ၶတ်းၸႂ်ၵၢၼ်တြႃးၵႂႃႇ ၶဝ်တင်းႁႃႈၸဝ်ႈ လွၼ်ႉပႅတ်ႈ ၼိုင်ႈလွႆမၢၵ်ႇႁိၼ်ၼၼ်ႉၼႃႇ။ ၸွင်ႇလႆႈတြႃးၵႂႃႇ။ လႆႈ ဢၼ်လႆႈ လႆႈၵႂႃႇသွင်ၸဝ်ႈၵူၺ်း။ ၸဝ်ႈဢၼ်ပဵၼ် ရႁၼ်းတႃႇၼႆႉ မၼ်းၸဝ်ႈ လွၼ်ႉၼႆႉ ၶဝ်ႈၼိပ်ႉပၢၼ်ႇဝႆႉယဝ်ႉ။ ၸဝ်ႈဢၼ်ပဵၼ် ဢၼႃႇၵၢမ်ႇၼၼ်ႉ သမ်ႉတၢႆလွၼ်ႉဝႆႉ သမ်ႉၵႂႃႇၽႅဝ်မိူင်းသၢင် သုတဝႃႇတႁႃႈပုင်ႇၼႆႉ ယင်းပဵၼ် ရႁၼ်းတႃႇ ယင်းပဵၼ် ဢၼႃႇၵၢမ်ႇ ၵႂႃႇၽႅဝ်တီႈမိူင်းသၢင် ဢႃႇယုယိုၼ်းယၢဝ်းၼႆႉ ယူႇဝႆႉ။ ၸိူဝ်းၶဝ်ၸဝ်ႈႁႃႈၸဝ်ႈၼႆႉ ယွၼ်ႉပိူဝ်ႈဝႃႈ ၶဝ်ၸဝ်ႈတၢႆၵႂႃႇ လွၼ်ႉၵႂႃႇၼႆၵေႃႈ လွၼ်ႉၵႂႃႇၼႂ်းတြႃး လွၼ်ႉၵႂႃႇၼႂ်းလႂ် ယွၼ်ႉပိူဝ်ႈဝႃႈ ၶဝ်ၸဝ်ႈႁႃႈၸဝ်ႈ တၢႆၵႂႃႇ လွၼ်ႉၵႂႃႇၼႂ်းတြႃး ဝႃႈၸိူင်ႉၼႆလႄႈ ၵူၼ်းႁဝ်း ၽႂ်ၽူႈလႂ်သေဢမ်ႇဝႃႈ ပုၵ်ႉၵူဝ်ႇလႂ်သေဢမ်ႇဝႃႈ ပေႃးဝႃႈတၢႆၵႂႃႇၼႂ်းတြႃးၼႆတႄႉ မၼ်းၵႂႃႇတၢင်းၼိူဝ် မၼ်းၵႂႃႇတၢင်းလႂ်။ ပေႃးတၢႆၵႂႃႇၸွမ်းတြႃး ၵႂႃႇတၢင်းလႂ်။ ၵႂႃႇတၢင်းၼိူဝ်။ ယွၼ်ႉသေၶဝ် ၶႂ်ႈၵႂႃႇတၢင်းတႂ်ႈႁႃႉ ၶႂ်ႈၵႂႃႇတၢင်းၼိူဝ်ႁႃႉ။ ပေႃးၶႂ်ႈ ၵိူတ်ႇၵႂႃႇတၢင်းၼိူဝ်ၼႆႉ တေလႆႈတၢႆယွၼ်ႉတြႃးႁႃႉ ဢမ်ႇတြႃးႁႃႉ။ တေလႆႈမီးၸႂ်ႁၵ်ႉႁၢၼ် ႁၼ်တၢႆၸွမ်းတြႃး။ တေလႆႈတၢႆၸွမ်းသင်။ ပေႃးၶႂ်ႈတၢႆၸွမ်းတြႃးၼႆ ႁဵတ်းၼႆႁႂ်ႈတၢႆတႄႉ မၼ်းဢမ်ႇလႆႈ။ ပေႃးၶႂ်ႈတၢႆၸွမ်းတြႃးၼႆ လူဝ်ႇလႆႈမေႃယူႇၸွမ်းတြႃး။ လူဝ်ႇလႆႈမေႃယူႇၸွမ်းသင်။ တႃႇတေမေႃယူႇၸွမ်းတြႃးၼၼ်ႉ ပေႃးဝႃႈဢမ်ႇမႃးၽိုၵ်း ၸွင်ႇတေပဵၼ်။ ဢမ်ႇပဵၼ်။ ယွၼ်ႉပိူဝ်ႈၼႆ သူၵေႃႈဝႃႈ ၸင်ႇၽႅဝ်မႃးလီ မေႃသူသၢၼ်ၼႆႉႁေ မႃးၽိုၵ်းဢၼ်ဝႃႈၼၼ်ႉၼႆႉ ႁဝ်းၼႆႉ ၶႂ်ႈပဵၼ်ၵူၼ်းၵႂႃႇတၢင်းၼိူဝ် ၸွင်ႇၸႂ်ႈၸႂ်ႈ။ ဢၼ်ၶႂ်ႈၵႂႃႇတၢင်းၼႂ်း ၸွင်ႇမီးသေၵေႃႉ။ ဝႃႈႁဵတ်းတြႃးလႆႈၵေႃႈ တေၵႂႃႇတၢင်းၵႆၼႆႉ တေပဵၼ်ႁႂ်ႈလႆႈပဵၼ်ၼႆ။ ၶဝ်ၸဝ်ႈႁႃးၸဝ်ႈၼၼ်ႉ တၢႆၵႂႃႇလွၼ်ႉၵႂႃႇၼႂ်းတြႃးၼႆႉ ၶဝ်ၸဝ်ႈၵေႃႈ ၽႅဝ်မိူင်း မိူင်းၽီတင်းႁႃႈၸဝ်ႈၼႆႉ ၼႆႉၽႅဝ်ထိုင်ၵႂႃႇၸူးတီႈတြႃးၼႆႉၵေႃႈ ဢမ်ႇပႆႇလႆႈ။ တေႃႇထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမ ၶိုၼ်းမႃးပဵၼ်ၽြႃးၶႅင်ၸဝ်ႈ ၽြႃးမႃး ပေႃးဝႃႈၽြႃးပဵၼ်ၸဝ်ႈၵေႃးတမ ပဵၼ်ၽြႃးမႃးယဝ်ႉၼႆ ၸိူဝ်းၶဝ်ပဵၼ်တႆးၵေႃႉၵၼ်ႁႃႈၸဝ်ႈၼႆႉ ဢၼ်ၵႂႃႇပဵၼ်ၶုၼ်ၽီၼၼ်ႉၼႆၵေႃႈ ၵၢမ်ႇဝၼ်းလင်ၶဝ်ၶိုၼ်းသူင်ႇလူင်းမႃးမိူင်းၵူၼ်း။ ၵၢမ်ႇဝၼ်းလင်ၶဝ်ၶိုၼ်းသူင်ႇလူင်းမႃးလႄႈ သူင်ႇလူင်းမႃးမိူင်းၵူၼ်းၼႆႉ ၶိုၼ်းမႃးပဵၼ်ၵူၼ်း။ ပဵၼ်ၵူၼ်းၸိူင်ႉႁိုဝ်ၼႆ ပဵၼ်ၵူၼ်းတႃႇတေလႆႈတြႃးဝႃႈ။ ပဵၼ်ၵူၼ်းသင်ၵေႃႈ ၶဝ်ၸဝ်ႈႁႃႈၸဝ်ႈၼႆႉ ၶိုၼ်းမႃးပဵၼ်ၵူၼ်းၸၢႆးမူတ်းမူတ်း ပဵၼ်ၵူၼ်းၸၢႆးမူတ်းမူတ်းတင်းႁႃႈၸဝ်ႈ ပဵၼ်ၸဝ်ႈသတ်ႉတပႃႇၸဝ်ႈၼိုင်ႈၼေႃႈ သမ်ႉ ပႃႇႁိယၸဝ်ႈၼိုင်ႈ တမ်ႇပတထိၵ ၵႃႈၸိူဝ်းၼႆႉ မီးၶဝ်လၢႆၸဝ်ႈလၢႆၸဝ်ႈၼႆႉ မႃးပဵၼ်သုတိယပရပိုတ်ႈၸိူဝ်းၼႆႉ ၶဝ်ၸဝ်ႈမႃးပဵၼ်ၸိူဝ်းၼၼ်ႉၼႆႉ လႆႈတြႃးထုၵ်ႇၵႂႃႇ။ ၸဝ်ႈတပမၼ်ႇတႃႇၼႆႉၵေႃႈ ပဵၼ်ရႁၼ်းတႃႇၵႂႃႇ၊ ၵုမႃႇရၵတ်ႉသပၼႆႉၵေႃႈ ပဵၼ်ရႁၼ်းတႃႇၵႂႃႇၼႆႉ ဢၼ်ၵႂႃႇပဵၼ်ပရပိုတ်ႈၵေႃႉၼိုင်ႈၵေႃႈ ၶိုၼ်းမႃးပဵၼ်ဢၼႃႇၵၢမ်ႇၵႂႃႇၵေႃႈမီး။ ၼႂ်းၵႃႈၶဝ်ၸဝ်ႈႁႃႈၸဝ်ႈၼႆႉၼႆႉ ၶဝ်ႁႃတွင်ႈၶိူဝ်းၸဝ်ႈၼႆႉ မၼ်းၵပ်းၵၢႆႇလူၺ်ႈသင်ၼႆ ၵပ်းၵၢႆႇလူၺ်ႈထတ်းၸႂ်ႁႃတြႃး၊ ၵပ်းၵၢႆႇလူၺ်ႈထတ်းၸႂ်ႁႃသင်။ ၵေႃႉၼၼ်ႉၼႆႉ မၼ်းၵေႃႈသမ်ႉလူင်းလုၵ်ႉတီႈမိူင်းၽီ ၸဝ်ႈရႁၢၼ်းပႃး ဢၼ်မိူဝ်ႈပဵၼ်ၶုၼ်ၽီၸဝ်ႈပႃးၼႆႉ ဢၼ်တေမႃးပဵၼ်ၼေႃႇၶမ်း ပႃႇႁိယ တႃႇရုသရိယၼႆႉ မၼ်းၵေႃႈလုၵ်ႉမိူင်းၽီ လူင်းမႃးတႄႇသၼ်ႇၶေႇမိူင်းၵူၼ်း သမ်ႉမႃးပဵၼ်လုၵ်ႈၸၢႆးၵူၼ်းၵႃႉ လူဝ်ႇလႆႈၵႃႉၵိၼ်ၵႃႉယႅမ်ႉ။ ၶဝ်သမ်ႉၵႃႉၸွမ်းသင်ၼႆ ၵႃႉၸွမ်းႁိူဝ်းသၢင်ႇၶေႃး။ ၵႃႉၸွမ်းသင်ၵေႃႈ ၵႃႉၸွမ်းႁိူဝ်းသၢင်ႇၶေႃး ၶၢမ်ႈၼမ်ႉပၢင်ႇလၢႆႇ ၵႂႃႇၶၢႆမိူင်းတႂ်ႈမိူင်းၼိူဝ်ၵႂႃႇ ၼႂ်းၶၢဝ်းတၢင်းၼမ်ႉ 3-4 လိူၼ်ႁိုဝ်ၼႆ ၵႂႃႇၵႃႉႁဵတ်းၼႆ ယဝ်ႉ ထိုင်ၼင်ႇပွၵ်ႈၼိုင်ႈ မၼ်းၸိုဝ်ႈမၼ်းတႄႉၵေႃႈ ႁွင်ႉဝႃႈႁိုဝ်တႄႉၵေႃႈ ဢမ်ႇႁူႉၼေႃႈ။ လုင်းၼၼ်ႉ ၵမ်းၼႆႉ ၸၢႆးမၢဝ်ႇၵေႃႉၼၼ်ႉ မၼ်းၵေႃႈၵႂႃႇၸွမ်းႁိူဝ်း ထိုင်ၼင်ႇႁိူဝ်းၶဝ်ၽႅဝ်ၵႂႃႇၼႂ်းၼမ်ႉပၢင်ႇလၢႆႇယဝ်ႉၼႆ သမ်ႉဢဝ်ႁိူဝ်းၶဝ်ၼႆႉ ၵႂႃႇၺႃးလူမ်းလႅင်ႉလူင်ၼႆႉ လူမ်းလႅင်ႉလူင် ႁမ်ႉပၼ်ႁိူဝ်းၶဝ်ပိၼ်ႈပႅတ်ႈယဝ်ႉ။ ႁိူဝ်းၶဝ်ၵေႃႈတႅၵ်ႇႁႂ်ႈၸူမ်ၼမ်ႉလူင်းၵႂႃႇ။ ၶိုဝ်းပဵၼ်ပိူၼ်ႈၵူဝ်ၵူဝ်ႁေႁေၼႆႉ ၵုင်ႇတိူင်ႇၵုင်ႇၽႃႉၵုင်ႇၽီ ႁဵတ်းၼႆ ႁဵတ်းဢမ်ႇၶတ်းၸႂ်ဢွၵ်ႇမူၼ်ႈပူၼ်ႉလွတ်ႈလႆႈ တၢႆတူၵ်းၼမ်ႉပႅတ်ႈမူတ်း ပႃၵိၼ်ဢိူၵ်ႇၵိၼ်ပႅတ်ႈမူတ်း။ ဢၼ်ပဵၼ်မၼ်းၸၢႆးၼႆႉ ၵုင်ႇမႃးတိူင်ႇ ၵုင်ႇၽႃႉၵုင်ႇၽီၼႆႉ မၼ်းဢမ်ႇလွတ်ႈလႆႈ၊ ၵူၼ်းၸဝ်ႈၵဝ်ႇ ဢမ်ႇၶတ်းၸႂ်လႆႈ ဢမ်ႇလွတ်ႈလႆႈ။ မၼ်းၵေႃႈပဵၼ်ၶိုၼ်ႈမိူဝ်းၼိူဝ်ပၢႆႁိူဝ်း ၼိူဝ်ပၢႆယၢင်းယၢင်း ပၢႆမႆႉၼိူဝ်ၼၼ်ႉ မိူဝ်းယူႇၼိူဝ်ၼၼ်ႉၼႆႉ ပေႃးႁိူဝ်းၸူမ်ၼႆ ဢၼ်ၼၼ်ႉၸူမ်ၵမ်းၼိုင်ႈပိူၼ်ႈၼႃႇ မၼ်းၵေႃႈမိူဝ်းယူႇၼိူဝ်ပၢႆၼၼ်ႉၼႆႉ တူၺ်းဝႆႉပႃဝႃႈ ငိူၵ်ႈဝႃႈ မႃးၵိၼ်ၵူၼ်း ဢၢႆႈၵေႃႉမၼ်းၸိူဝ်းၶဝ်ၵႂႃႇ ၸိူဝ်းမၼ်းၵူၼ်း 500 ၸိူဝ်းၼၼ်ႉ ၼမ်ႉၼႆႉ သမ်ႉပေႃးလႅင်းၸၢင်ႈႁၢင်ႈပဵၼ်လိူတ်ႈၵႂႃႇသဵင်ႈဝႃႈ။ ဢေႃႈ ပေႃးၵဝ်ၵေႃႈလူမ်းၸွမ်းၼႆႉ ပေႃးၵဝ်ပႃတေၵိၼ်ၵႂႃႇယဝ်ႉၼႆ မၼ်းၸင်ႇယူႇၼိူဝ်ပၢႆသုင်သုင်ၼၼ်ႉ ႁႂ်ႈမၼ်းပဵၼ်ၶၢမ်ႈ ႁႂ်ႈမၼ်းပူၼ်ႉၼမ်ႉလႅင် ႁႂ်ႈမၼ်းပူၼ်ႉၼမ်ႉလိူတ်ႈၼၼ်ႉၼေႃႈ။ ၶွင်ပႃၼႆႉ မႃးႁိမ်ၵၼ်ၵိၼ်ၵူၼ်းၼႆႉ မဝ်းၸွမ်းလိူတ်ႈလႅင်ၼႆလႄႈ မၼ်းၵေႃႈပဵၼ်ၶၢမ်ႈၵႂႃႇ ယူႇၼိူဝ်ပၢႆမႆႉ လၢင်းယၢၼ်း ဢၼ်ၶဝ်ႁွင်ႉယႃႉပဵၼ်ၵေႃႈ ပႆပဵၼ်လူင်းၵႂႃႇ ဢူၺ်း မၼ်းဢွၵ်ႇၵႂႃႇႁႅင်းၵေႃႈ ဢဝ်မၼ်းပူၼ်ႉ ပႃပူၼ်ႉငိူၵ်ႈၵႂႃႇလႄႈ လႆၵႂႃႇၸွမ်းၼမ်ႉ။ တႃမၼ်းသမ်ႉလီမဵဝ်းၼိုင်ႈ ဢမ်ႇထုၵ်ႇတၢႆ သမ်ႉပႆႇၺႃး မႆႈပဵၼ်ယဝ်ႉ ၶိုၼ်းသမ်ႉပေႃးႁႂ်ႈၵေႃႈ ပၼ်ၼၼ်ႉၼႆၵႂႃႇ လၢႆဝၼ်းလၢႆဝၼ်းၵႂႃႇ ၵေႃႈ ပုၵ်ႉၵူဝ်ႇၵေႃႉၼႆႉ မၼ်းသမ်ႉဢမ်ႇမီးၵၢမ်ႇတၢႆ မၼ်းမီးၵၢမ်ႇသင်ၵေႃႈ ယွၼ်ႉပိူဝ်ႈသင် မၼ်းသမ်ႉဢမ်ႇမီးၵၢမ်ႇတၢႆ ယွၼ်ႉပိူဝ်ႈဝႃႈ မၼ်းမီးၸိူဝ်ႉၽၼ်းတြႃးဝႃႈ မီးၸိူဝ်ႉၽၼ်းသင် ပုၵ်ႉၵူဝ်ႇဢၼ်တေလႆႈတြႃးထူးၼႆႉ ပုၵ်ႉၵူဝ်ႇဢၼ်တေပဵၼ်ရႁၼ်းတႃႇ ပုၵ်ႉၵူဝ်ႇဢၼ်တေပဵၼ် ဢၼ်တေမႃးၵေႃႈဝႃႈ ပုၵ်ႉၵူဝ်ႇဢၼ်တေလႆႈတြႃးၼၼ်ႉၼႆႉ ႁဵတ်းႁိုဝ်ၵေႃႈ မၼ်းပႆႇတၢႆလႆႈဝႃႈ ၼႆႉ ၸိူဝ်းယေႃးၵီႇၶဝ် မႃးၶဝ်ႈၵၢၼ်တြႃး ၸွင်ႇပႃးတၢႆ ယွၼ်ႉပိူဝ်ႈသင်ပႆႇတၢႆၼႆ ယူႇၸၢင်ႈမီးၸိူဝ်ႉၽၼ်းတြႃး ၸွင်ႇတေဝႃႈလႆႈ ဝႃႈလႆႈ ဢမ်ႇမီးၼႆ ၶွင်ၸၢင်ႈဝႃႈဝႆႉ ၸွင်ႇတေဝႃႈလႆႈ ဝႃႈလႆႈ တႄႇဝႃႈ ၸိူဝ်းသူၵေႃႈ မႃးတိုၵ်ႉမီး သၢႆၸႂ်ယူႇၼႆ ယွၼ်ႉပိူဝ်ႈသင်ၼႆ ဢေႃႈ ႁဝ်းတေၸၢင်ႈလႆႈတြႃးလႄႈ ႁဝ်းၸၢင်ႈတၢႆ တူၺ်းလႄႈ ၸိူဝ်းဢၼ်လဵၵ်ႉသေႁဝ်း ၸိူဝ်းဢၼ်မိူၼ်ႁဝ်း ၸိူဝ်းဢၼ်ယႂ်ႇသေႁဝ်း တၢႆၵႂႃႇၼၼ်ႉ တႄႉၼႆ ႁဝ်းဢမ်ႇပႆႇတၢႆၼႆ ႁဝ်းတေမီးၸိူဝ်ႉၽၼ်းတြႃးယူႇၼႆ ႁဝ်းလူဝ်ႇဝႆႉထတ်းၸႂ်ၸိူင်ႉၼႆ ၸွင်ႇတေဝႆႉလႆႈ ဝႆႉလႆႈ ၵေႃႈမႅၼ်ႈၽႃႇႁိယႃႉၼႆႉ မၼ်းၵေႃႈၵႅၼ်ႇၶႃႈ မၼ်းၵေႃႈၵေႃႈ ၸပ်းၽၢႆႇၼႆႉ ဢၼ်လႆႈၵႂႃႇ ၼမ်ႉမီးဢိုတ်းၼမ်ႉ တေတၢႆယဝ်ႉၼႆၵေႃႈ ၽူၼ်မၼ်းသမ်ႉမႃး ပၢၼ်ၼႆႉမၼ်းၵေႃႈ ဢႃႇ သူပ်းမၼ်းတေတုမ်ႉတီႈၼမ်ႉၽူၼ် ၵႂႃႇ ဢလူဝ်း ၶႂ်ႈၵိၼ်တၢင်းၵိၼ်ၼႆႉၼေႃႈ မီးတၢင်းၵိၼ်သင်လႆႈၼမ်ႉ ပႃတၢႆၵေႃႈသမ်ႉလႆႈ မႃးၵိၼ်မၼ်းသမ်ႉဢဝ်ၵိၼ်ပႃ ႁဵတ်းၼႆဝႃႈၼႆ မၼ်းထုၵ်ႇတၢႆဝႃႈ ၼႆႉ မိူဝ်ႈၸဝ်ႈၵေႃႈ ပႆႇယူႇမိူင်းသီႇႁူၼ်ၼၼ်ႉၼႆႉၼႃႇ ၵူၼ်းမိူင်းမၢၼ်ႈ ဢၼ်ယူႇတၢင်းဢေႇယႃႇဝတီႇၼႆႉ ၶဝ်ပဵၼ်တမ်ႇၼႃႇယၢင်းၵေႃႈမီး မၢၼ်ႈၵေႃႈမီး ႁႃပႃမၢင်ၵေႃႈ ၶိုၼ်းၶဝ်လႆၶဝ်ႈၵႂႃႇၼႂ်းၼမ်ႉ ၵႂႃႇၽႅဝ်မိူင်းဢိၼ်ႇတိယ ၵႂႃႇၽႅဝ်မိူင်းပင်းၵလႃးတဵတ်ႉ ၵႂႃႇၽႅဝ်ထိုင်မိူင်းသီႇႁူၼ်ၼၼ်ႉၵေႃႈမီး လႆၵႂႃႇၼႂ်းၼမ်ႉ မီးတၢင်းၵိၼ်သင် မၢင်ၸိူဝ်းၵေႃႈတၢႆ ဢၼ်တၢႆၼႆႉ မိူဝ်ႈၸဝ်ႈၵႂႃႇမီးတီႈသီႇႁူၼ်ၼၼ်ႉၼႆႉ မီးၶဝ်ၵူၼ်း 24 ၵေႃႉၼႆႉ လႆႁဵတ်းၽႅဝ်ၵႂႃႇမိူင်းသီႇႁူၼ် ပေႃးဝႃႈၵၢင်ၶမ်ႈၼႆႉ ၽႅဝ်ၵႂႃႇၶဝ်ၵေႃႈ ဢမ်ႇၸိုဝ်ႈၵေႃႈ ၽႅဝ်ၵႂႃႇႁဵတ်းၼႆ လႆၵႂႃႇၸွမ်းၼမ်ႉၼႆႉ ၶီႇၽေးၶီႇၶွင်ၼႆႉ ၽႅဝ်ၵႂႃႇၵေႃႈမီး ဢၼ် မၢင်ၸိူဝ်းၼႆႉ ၽႅဝ်ၵႂႃႇၼႆႉ မေႃၵႂၢမ်းပိူၼ်ႈ ၵႃႈၼႃႈသင်ၵေႃႈ ဢမ်ႇပွင်ႇၵၼ် ယေး သီႇႁူဝ် ဢဝ်ၵွင်ႈမႃးငႃႈ ၶဝ်ၵေႃႈယုၵ်ႉမိုဝ်းၶဝ်ၼႆႉ ၶဝ်ၵေႃႈဢမ်ႇႁူႉ ထၢမ်ၵႂၢမ်းသင်ၵေႃႈဢမ်ႇႁူႉ မႃးသွၵ်ႈတူၺ်းၼႂ်းတူဝ်ၶဝ်ၼႆႉ ၵႂႃႇႁၼ်သင်ၼႆႉ ၵႂႃႇႁၼ်ငိုၼ်း ငိုၼ်းမိူင်းမၢၼ်ႈ ႁၼ်ငိုၼ်းႁၼ်ၼေႃႈ ၵေႃႈမႃးဢဝ်တူၺ်းငိုၼ်းမိူင်းမၢၼ်ႈ မႃးတူၺ်း သမ်ႉမႃးႁၼ်ဝႃႈ Union of Myanmar ၼႆ ႁၼ်ၼၼ်ႉၼႃႇ Union of Burma ၼႆ မႃးႁၼ်ၼၼ်ႉ ဢေႃႈ ပဵၼ်ၵူၼ်းမိူင်းမၢၼ်ႈၼႆ သမ်ႉဢဝ်မႃးသူင်ႇမၼ်းတီႈ ဢၼ်ယူႇမိူင်းမၢၼ်ႈၼႆႉ ၶဝ်လႄႈမႃးၼွၼ်းတီႈၵျွင်း ယဝ်ႉမီးဢၢႆႈသွင်ၵေႃႉ ႁႃၵေႃႈႁႃပၢႆ ၼမ်ႉမၼ်းၶဝ်မူတ်းဝႃႈ ၶဝ်သမ်ႉ တမ်းယွၼ်ႇၸိူၵ်ႈလဵၵ်းဝႆႉ သမ်ႉဢဝ်ၸိူၵ်ႈလဵၵ်းဝႆႉၶၢတ်ႇႁေ တႄႉၵေႃႈ ၶဝ်သမ်ႉတိုၵ်ႉမိူဝ်းဢဝ်ၼမ်ႉမၼ်းၼၢင်းမႃးထႅမ်မၼ်း ၸၢၵ်ႈလူင်ၶဝ် ဢဝ်ႁိူဝ်းၵၼ်လႆၵႂႃႇၼႂ်းၼမ်ႉပၢင်ႇလၢႆႇပႅတ်ႈ ၵႂႃႇယႃႉႁိူဝ်းလူင်ပိူၼ်ႈယႂ်ႇသေ ၵျွင်းႁဝ်းၼႆႉ ႁိူဝ်းလူင်ပိူၼ်ႈမိူင်းပိူၼ်ႈၼႆႉ ႁိူဝ်းဢၼ်ၶဝ်ၼၼ်ႉၵေႃႈ မီးထၢၼ်ႇႁွင်ႈသဝ်ဢၼ်ၼႆႉၵူၺ်း ႁွင်ႉပိူၼ်ႈၵေႃႈ ပိူၼ်ႈၵိုတ်းပၼ် ၸင်ႇမီးႁိူဝ်းၵလႃးသီႇႁူဝ်လမ်း ၸိုင်မႃးၵိုတ်းႁေ ဢဝ်ၶႃသွင်ၵေႃႉၶီႇႁိူဝ်း ၽႅဝ်မႃးမိူင်းသီႇႁူဝ် ပိူၼ်ႈဝႃႈဝႆႉတီႈၵျွင်း ၶၢင်ႈၶိုၼ်းမႃးလၢတ်ႈၼႄၸဝ်ႈၵေႃႈ ဢုပ်ႇၶဝ်သူႁဵတ်းႁိုဝ်လႃႇ လႆႈမႃးၼၼ်ႉၼမ် ႁႃးၵေႃႈ တၢင်းၵိၼ်ၼႂ်းၼၼ်ႉၵေႃႈ မူတ်းၵိၼ်မူတ်းဢႃႈ လႆမႃး 22 ဝၼ်းဝႃႈ ယူႇၼႂ်းၼမ်ႉပၢင်ႇလၢႆႇ ႁဵတ်းၼၼ်ၵေႃႈ လႆမႃး တၢင်းၵိၼ်မီးၶိုၼ်း သမ်ႉၵိၼ်ႁၢင်ႈလႃႇ ၼႆၸၢင်ႈႁဵတ်းႁိုဝ် ၼမ်ႉၵေႃႈဢမ်ႇမီး သမ်ႉႁဵတ်းႁိုဝ်လႃႇ ဝၼ်းၼိုင်ႈ ၽူၼ်မႃးၵွၼ်ႇႁႃး ႁႃးၼမ်ႉ ၽူၼ်မႃးႁႃး ဢဝ်ၶေႃးၽၢၼ်ႇသင်ၸုင်ဝႆႉ ၵိၼ်ၼမ်ႉဢိမ်ႇဢိမ်ႇ ၵူၼ်းၼႆႉ သမ်ႉတၢႆလိုမ်းၵႂႃႇ ပေႃးဢမ်ႇလႆႈၵိၼ်ၼမ်ႉၼႆ မႃးၵိၼ်ၼမ်ႉၼႆၼႃႇ တၢႆလိုမ်းၵႂႃႇၵမ်းၼႆႉ ႁဵတ်းၼၼ်ၼႆႉ ၼမ်ႉမၼ်းလိူဝ်ဝႆႉၼႃႇ ဢွင်ႈဢိမ်ႇဢိမ်ႇ သမ်ႉၵူဝ်ၼမ်ႉၶၢင် ဢဝ်ၼမ်ႉၶၢင်မူတ်းပႅတ်ႈ သမ်ႉၸၢင်ႈႁဵတ်းႁိုဝ်ဝႃႈ ၺၢၼ်ႇၶႃၵေႃႈ သမ်ႉမီးယူႇဢိတ်း သမ်ႉႁဵတ်းႁိုဝ်ၼႆ ၼမ်ႉပျႅတ်ႉထီႇၼႆႉ ပဵၼ်ဢႅတ်ႉသိတ်ႉ ဢႅတ်ႉသိတ်ႉၼႆႉ မၼ်းသူမ်ႈ ၸွင်ႇသူမ်ႈ သူမ်ႈ ၶႃႈဢမ်ႇမီးၼမ်ႉ ၶႃႈတေတၢႆဢဝ်ၼႆ ၼမ်ႉပၢင်ႇလၢႆႇၼႆႉ သမ်ႉၸဵမ်ၵိူဝ် မၼ်းၶဝ်ၵေႃႈ ဢဝ်ၼမ်ႉပၢင်ႇလၢႆႇမႃးထေႃႇ ဢဝ်ၼမ်ႉဢႅတ်ႉသိတ်ႉၼႆႉ မႃးလေႃးၵၼ် ပေႃးတွင်ႉမႆႈၼမ်ႉမႃးၼႆ ဢဝ်မိုဝ်းၶႃႈၵႂႃႇတီႉၼမ်ႉပျႅတ်ႉထီႇ ၼမ်ႉဢႅတ်ႉသိတ်ႉၼႆႉ ၼမ်ႉၵိူဝ်ၼႆႉ လေႃးၵၼ်မႃးလႅၼ်ႈ ၵႂႃႇလိၼ်ႉၽႂ်ၼႆႉ ၵိၼ်မႃးဝႃႈၼႆ တၢႆၵူၺ်းၼႃႇ ၵူၼ်းယင်း ၸၢင်ႈဝႃႈၼေႃႈ ဢၼ်ၵိၼ်ၼမ်ႉဢိတ်းလႄႈ ဢဝ်သႆႈၸဵပ်းပႅတ်ႈလႄႈ မႃးၽႅဝ်သီႇႁူဝ်လႄႈ ယိူၼ်ႉၵၼ်ၼႆ လီလီငၢမ်းငၢမ်းလႄႈ ၵိၼ်ၶဝ်ႈလႅဝ်ဝၢႆးမႃး ပိူၼ်ႈၶိုၼ်းသူင်ႇမႃးမိူင်းမၢၼ်ႈတုၵ်ႉၶ ပႃႇႁဵၼ်းၼႆႉၵေႃႈ မိူဝ်ႈၼႆႉ ဢဝ်လႆၼမ်ႉလူင်မႃး ၵၢမ်ႇမၼ်းသမ်ႉလီ တၢင်းၵိၼ်ၼၼ်ႉၵေႃႈ ပေႃႇမႃးႁိမ်းမၼ်းၵေႃႈ လႆႈဢဝ်ၵိၼ်ၼႆ ၵိၼ်ပႃတၢႆဢွၼ်ႇၼႆႉ ၵိၼ်တၢင်းၵိၼ်တၢင်း ယၢမ်ႈမဵဝ်းလႆႈၵိၼ်ၼၼ်ႉၼႆႉ ၸိုဝ်ႈသၢႆၸႂ်မၼ်း ၽႅဝ်မႃးတီႈၵၢင်ၼမ်ႉ ၵေႃႈဝႃႈ ၽႅဝ်မႃးယဝ်ႉၼႆ မိူဝ်ႈမၼ်းပဵၼ်တူၵ်းၼမ်ႉၼၼ်ႉ ပေႃးဝႃႈၼုင်ႈသိူဝ်ႈၼုင်ႈၶူဝ်းဝႆႉၼႆ လုၺ်းၼမ်ႉၼႆႉ မၼ်းဢမ်ႇၸၢင်ႈလုၺ်း လုၺ်းယၢပ်ႇ ၸွင်ႇယၢပ်ႇယၢပ်ႇ။ ၵူၼ်းမိူဝ်ႈၵွၼ်ႇ ၶဝ်သမ်ႉၼုင်ႈ မိူၼ်ၸိူင်ႉၶဝ်ၸဝ်ႈၶဝ်ၼုင်ႈသၢင်ႇၵၢၼ်း မိူၼ်ၸိူင်ႉပုင်ႇၼႃးၶဝ်ၼုင်ႈၼၼ်ႉလူၺ်ႈၼႃႇ။ ပေႃးမၼ်းပဵၼ်တူၵ်းၼမ်ႉၼႆၵေႃႈ သိူဝ်ႈၶူဝ်းၵေႃႈ လွၼ်ႉလူတ်းမၼ်းၵေႃႈ ဢမ်ႇမီးႁႅင်းဢႃႈ ၼေႃႈ။ ဢၼ်ၶိုတ်းလႆႈၶိုတ်းမွႆၵၢင်ႈယုမ်ႇ မီးၵူၼ်းႁူဝ်ယုမ်ႇလူၺ်ႈဢႃႈ။ မီးသင်ၶိုၼ်းၵႂႃႇၼႂ်းၵွၵ်း ပေႃးၵူၼ်းမႃးၵေႃႈ ပႅပ်ႈဝႆႉၸဝ်ႈမၢၵ်ႇယဵၼ် ႁတ်းမႄးပိူၼ်ႈ ၼေႃႈ။ ၵွပ်ႈပိူဝ်ႈမၼ်းမီးထႅင်ႈၼၼ်ႉၼႃႇၼေႃႈ မီးၼူတ်ႇယုမ်ႇ မီးၵူၼ်းႁူဝ်ယုမ်ႇၵူၺ်းလႄႈ ႁဵတ်းၼၼ်ၵေႃႈ ပေႃးဢမ်ႇလႆႈၵိၼ်ၶဝ်ႈၵေႃႈ သမ်ႉယူႇလႆႈဝႃႈ မၼ်းၵေႃႈ ၵႂႃႇႁႃလႆႈ ၵွၵ်းၶွၵ်ႇမၢၵ်ႇမူၼ်ႈၼၼ်ႉၼႆႉ ၵေႃႈလႆႈဢဝ်ၼႆႉ ၵႂႃႇယွၼ်းၵိၼ်ပိူၼ်ႈၼႆႉ ပေႃးလႆႈၼႆႉ ၶဝ်ႈၵႂႃႇၼႂ်းဝၢၼ်ႈ သမ်ႉတေဢၢႆပိူၼ်ႈမႂ်းၼႆႉ ၵႂႃႇယႃႉဢဝ်ၽၢၵ်ႇမႆႉ ၵႃႈလႅပ်ႈမႆႉ ဢၼ်ၶီႇလူင်မႃးၼၼ်ႉၼႆႉ ၵႂႃႇထၢၵ်ႇ ထၢၵ်ႇ ထၢၵ်ႇ ၼႆႉ ၸီႉႁဵတ်းႁူးပွင်ႇၼႆႉ ဢဝ်မႆသွႆႈၼႆႉ လီလီငၢမ်းငၢမ်း မႃးႁဵတ်းတႅင်ႈပႅပ်ႉဢွၼ်ႇၼႆႉ ပႅပ်ႉသႂ်ႇႁူဝ်ၼဝ်ႇၼႆႉ တႃႇတေႁဵတ်းၵၢင်ႈတၢင်းဢၢႆၼၼ်ႉၼႃႇၼေႃႈ။ ႁဵတ်းၼၼ်ၵေႃႈ ဢဝ်မႆမတ်ႉၵပ်းဢႅဝ် လီလီငၢမ်းငၢမ်းၼႆႉၵႂႃႇ တေၵႂႃႇယွၼ်းၵိၼ်ၼႂ်းဝၢၼ်ႈ ၵမ်ႇငႃႇၶဝ်ၼၼ်ႉဝႃႈ။ ပေႃးဝႃႈမၼ်းၵႂႃႇၼႆ မွႆၵၢင်ႈမၼ်းၵေႃႈယုမ်ႇ ၶူၼ်ႁူဝ်မၼ်းၵေႃႈယုမ်ႇလူင်းဝႆႉ ဝႃႈၼႆၼၼ်ႉ ၵူၼ်းယူႇၸိူဝ်းၽင်ႇပၢင်ႇလၢႆႇၼၼ်ႉ သမ်ႉမႃးႁၼ်မၼ်းဝႃႈ မၼ်းၸဝ်ႈၵေႃႈ ၵႂႃႇႁၼ်ၵူၼ်းၸိူဝ်းၼၼ်ႉ မၼ်းဢၢင်ႈပၢႆႈတဵၵ်း မၼ်းသမ်ႉဢမ်ႇတၼ်းပၢႆႈ ဢဝ်ၸုၵ်းၸိူဝ်ႉငဝ်ပႆလႆႈၼေႃႈ။ ၵူၼ်းၼၼ်ႉၵေႃႈဝႃႈ မၼ်းၼႆႉ လုၵ်ႉတၢင်းလႂ်မႃးၼႆႉ ၶူဝ်းၵေႃႈဢမ်ႇၼုင်ႈ ၵိုတ်းမီးတႅၼ်းတႄႉၵွၼ်ႇၵူၺ်း ၶူၼ်ႁူဝ်ၵေႃႈယုမ်ႇ ဢမ်ႇဝီဢမ်ႇထႃ ဢမ်ႇတႃးၼမ်ႉမၼ်း ၵွၵ်းမၼ်းၵေႃႈယိပ်းၵွၵ်း မၢၵ်ႇႁူဝ်လဵၵ်ႉလဵၵ်ႉၵွၼ်ႇၵူၺ်း။ ၵူၼ်းၵေႃႉၼႆႉ မၼ်းၼႆႉထိုင်မႃးႁေ တၢင်းၼႆႉၼမ်ႉၵေႃႈဢမ်ႇၸၢင်ႈလူၺ်းယဝ်ႉ။ ၵမ်ႈၽွင်ႈသမ်ႉဝႃႈ မၼ်းမီးၼႆမႃးၼႃႇ ၼႆဝႃႈ။ ၼႆၵေႃႈဝႃႈၼႆမဵဝ်းလႃႈ။ ၵမ်ႈၽွင်ႈ ၶီႈပိတ်ႉၸွင်ႇမႅတ်ႈယူႇ ၼႆ ၵႂၢမ်းၼႆႉ မီးၼိုင်ႈသွၵ်ႇသမ်ႉဢွၵ်ႇၼိုင်ႈဝႃႈ ၵႂႃႇလၢတ်ႈၵၼ် ဝူၼ်ႉၵၼ်တင်းဝၢၼ်ႈ ဢေႃႈ ဢၼ်ၵၼ်ဢဝ်ၶူဝ်းလူႇၶူဝ်းတၢၼ်းမႃးလူႇမၼ်းၵေႃႈမႅၼ်ႈ ဢဝ်ယဵၼ်းပဵၼ်ၸွင်ႇမႅတ်ႈယဝ်ႉၵေႃႈမႅၼ်ႈ ပေႃးပဵၼ်ၸွင်ႇမႅတ်ႈၼႆ ၸွင်ႇပိူၼ်ႈၸူမ်းလူႇ ဢမ်ႇၸူမ်းလူႇ ၸူမ်းလူႇ ၸဝ်ႈသုၶမ်းၼႆႉ မၼ်းဢမ်ႇၸႂ်ႈၸဝ်ႈမႅတ်ႈ မၼ်းပဵၼ်ၸဝ်ႈၼႅတ်ႈ ၸဝ်ႈၼႅတ်ႈၼႃႇ ၵႃႈၵႃႈမႃးၼႆႉ ၸဝ်ႈၼႅတ်ႈ မၼ်းၼႆႉ ႁဝ်းဢမ်ႇၸႂ်ႈၸဝ်ႈမႅတ်ႈ ႁဝ်းပဵၼ်ၸဝ်ႈၼႅတ်ႈၼႆႉ ၼႅတ်ႈသင် ၼႅတ်ႈႁဵတ်းၵၢၼ်တြႃး ၼႅတ်ႈႁဵတ်းၵၢၼ်ၵုသူဝ်ႇ ၼႅတ်ႈႁေႃးတြႃး ၼေႃႈ ၼႅတ်ႈႁႂ်ႈပိူၼ်ႈပွင်ႇၸႂ်တြႃးၼႆႉ ၸဝ်ႈလႄႈ ၸဝ်ႈပဵၼ်ၸဝ်ႈၼႅတ်ႈ ပႃႇႁိယၼႆႉ ယဵၼ်းပဵၼ်ၸဝ်ႈမႅတ်ႈၵႂႃႇၵေႃႈမႆႈ ႁိုဝ် ပိူၼ်ႈဝႃႈ ၵဝ်ပဵၼ်ၸဝ်ႈမႅတ်ႈဝႃႈႁေ ၵဝ်ၵေႃႈလႆႈႁဵတ်းၵဵင်ႈႁဵင်ၵေႃႈၵႂႃႇႁေၵေႃႈမႆႈၼႃႇ ႁဵတ်းၵဵင်ႈ ႁဵတ်းပဵၼ်ၸဝ်ႈမႅတ်ႈၼႆၵေႃႈမႆႈ ပိူၼ်ႈၵေႃႈမႃးထၢမ်မၼ်း ၸိုဝ်ႈသင် ၸိုဝ်ႈသင် မၼ်းၵေႃႈမေႃ ၵေႃႈဝႃႈ မီးတူဝ်ၵႂႃႇတူၺ်းၵေႃႈမႆႈ ပိူၼ်ႈၵေႃႈယုမ်ႇ ဢူဝ်ႈ ၸဝ်ႈမႅတ်ႈၶဝ်ၼႆႉၸႃႉ ဢွၼ်ၵၼ်လူႇ ဢွၼ်ၵၼ်ဝႆႈ မၼ်းၵေႃႈမႆႈ ပိူၼ်ႈမႃးလူႇမၼ်းသိူဝ်ႈၶူဝ်း မၼ်းၵေႃႈဝူၼ်ႉဝႃႈ ပေႃးၵဝ်ၼုင်ႈသိူဝ်ႈၶူဝ်း ၵဝ်ၵေႃႈမိူၼ်ပိူၼ်ႈတူၺ်း မၼ်းထူးသင် ၼုင်ႈၼၼ်ႉလီဢဝ်မႃး ႁဵတ်းၼႆၵေႃႈမႆႈ ၼုင်ႈႁႂ်ႈပိူၼ်ႈၵေႃႈမႃးလူႇမႃးတၢၼ်း မၼ်းၶူပ်ႇမိူဝ်ႈလႂ်ပီမိူဝ်ႈၼၼ်ႉ ႁဵတ်းပဵၼ်ၸဝ်ႈမႅတ်ႈလႄႈ မၼ်းဢွၵ်ႇၸႂ်ႁႃၵေႃႈ မၼ်းႁေႃးၼႄပိူၼ်ႈၵေႃႈ ပိူၼ်ႈၵေႃႈယုမ်ႇမၼ်း တပဵင်းၵေႃႈၼမ်မႃးလႄႈၼႆၵေႃႈမႆႈ ၵူၼ်းယုမ်ႇယမ်ၵေႃႈၼမ်မႃး ၵေႃႈမႆႈ ထိုင်ၼင်ႇဝၼ်းၼိုင်ႈၼႆႉ တၢမ်းၶမ်ႈ ၶၢဝ်းယၢမ်းလႂ် ၶၢဝ်းယၢမ်းတၢမ်းၶမ်ႈ ၼႂ်းၵၢင်ႁၢဝ်ၼႆႉ ၸင်ႇမီးမိူၼ်ၸိူင်ႉလိူၼ်လူင်လူင်းမႃးၸူးမၼ်းဝႃႈ မၼ်းၵေႃႈတူၺ်း ဢေႃႈ လိူၼ်လူင်းမႃးၸူးၵဝ် ဢေႃႈ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈမႅတ်ႈလႄႈ ၶုၼ်လိူၼ်ႁဝ်းဝႆႉၵဝ်ၵႂႃႇ လူင်းၼႆႉ ၼႆႉမႃးၸူးမၼ်းၼႆႉ ၶုၼ်သၢင်လူင်းမႃးၸူးမၼ်းၼႃႇ ၸွင်ႇမႃးၸူးမၼ်း ၶုၼ်သၢင် ဢၼ်ပဵၼ်တႆးၵေႃႉမၼ်း မိူဝ်ႈၸၢတ်ႈပုၼ်ႉ ဢၼ်ပဵၼ်ဢၼႃႇၵႃႇမီႇၵေႃႈပဵၼ် သၢင်မီႇသုၵဝႃႇတၼႆႉ လူင်းမႃးၸူးမၼ်း မႃးႁွင်ႉမၼ်း ပႃႇႁိယႃႇ ပိူၼ်ႈၵေႃႈႁူႉၸိုဝ်ႈမၼ်းၼႃႇ မီးၶုၼ်သၢင်လႄႈ ႁူႉၸိုဝ်ႈမၼ်း ပဵၼ်ၽႂ်မႃးႁွင်ႉၸိုဝ်ႈၵဝ်ၼႆ ပဵၼ်ၵူၼ်းႁူႉၸၵ်းၵဝ်ယူႇ ၵူၼ်းၼၼ်ႉလႄႈ တေမႃးထူပ်းၵဵတ်းၵၼ်ၼႆ ႁူႉၼႆ မၼ်းၵေႃႈလွင်ႈမႆႈၸႂ် ပႃႇႁိယႃႇ မႂ်းၼႆႉ တြႃးသၸ်ႉၸႃႇၵေႃႈဢမ်ႇႁူႉ ဢၼ်လႂ်ပဵၼ်တြႃးၵေႃႈဢမ်ႇႁူႉ ဢၼ်လႂ်ပဵၼ်တြႃးၵေႃႈဢမ်ႇႁူႉ မႂ်းၼႃႇလီႁေႃးၵႂႃႇတိၵ်းတိၵ်းၼႆ ၵူၺ်းယူႇၵူၺ်း တေၽိတ်းတိၵ်းတိၵ်းယဝ်ႉ ဝႃႈၼႆၵၼ် မၼ်းဝႃႈ။ မၼ်းၵေႃႈဝႃႈ မႂ်းပဵၼ်ၽႂ်ၼႆ။ ၵဝ်ပဵၼ်တႆးၵေႃႉမႂ်း ၸၢတ်ႈၵွၼ်ႇဝၼ်းလင် ႁဝ်းပဵၼ်ရႁၢၼ်းၸဵတ်းပႃး ၵႂႃႇႁဵတ်းၵၢၼ်တြႃးၸွမ်းၵၼ် ၼိူဝ်လွႆမၢၵ်ႇႁိၼ်။ ၸဝ်ႈၼိုင်ႈတႄႉ ပဵၼ်ရႁၢၼ်းတႃႇႁႂ်ႈၶဝ်ၼိပ်ႉပၢၼ်ႇၵႂႃႇ၊ ၵဝ်ၼႆႉသမ်ႉ ပဵၼ်ဢၼႃႇၵႃႇမီႇ လႆႈၵႃႈ ပဵၼ်ဢၼႃႇၵၢမ်ႇၽႅဝ် မိူင်းသၢင်ၼႆႉ ၸိူဝ်းတႆးၵေႃႉႁဝ်း ႁႃႈၵေႃႉၵိုတ်းယူႇၼၼ်ႉၼေႃႈ။ ၵဝ်ၵေႃႈ ၸွမ်းၸွႆႈထႅမ်ၶဝ် မိူၼ်ၸိူင်ႉၵူႈမၢႆ ၵတ်ႉသပၶဝ်ၸိူဝ်းၼႆႉ ၵဝ်ၵေႃႈထၢင်ႇ ၶိုၼ်းတြႃးလွၼ်ႉပူၵ်းတီႈမၼ်း မၼ်းၸဝ်ႈၵေႃႈ ပဵၼ်ရႁၢၼ်းတႃႇၵႂႃႇ။ ပဵၼ်ႁဵတ်းၸိူင်ႉၼၼ်ၼႆၵေႃႈ ၸွႆႈထႅမ် မိူၼ်ၸိူင်ႉၸဝ်ႈတပႃႉၵေႃႈ ၼႆႉပဵၼ်ရႁၢၼ်းတႃႇၵႂႃႇ။ ၵိုတ်းမႂ်းဝႆႉယဝ်ႉ တိုၵ်ႉမႃးႁဵတ်းၸဝ်ႈမျၢတ်ႈၵူၺ်းယူႇၼႆ ၼႆဝႃႈ။ ပဵၼ်ၸဝ်ႈမျၢတ်ႈသင် မျၢတ်ႈၵေႃႈ မၼ်းမျၢတ်ႈသင် ႁူႉၵေႃႈ မၼ်းႁူႉ မၼ်းလႆႈၼမ်မႃးဝႆႉ မၼ်းၸင်ႇႁူႉသင်။ ဢေႃႈ ဝႃႈၼၼ်ၼႃႇ တႆးၵေႃႉ ၵေႃႈၶွင်ၸၢႆးၶိုဝ်းလႄႈ တြႃးၼေႃႈ ၼၼ်ႉမီးဝႃႈ မိူဝ်ႈဝႃး မၼ်းထၢမ်ၶုၼ်သၢႆ မီးဢိူဝ်ႈ မီးတၢင်းလႂ် မီးတၢင်းမိူင်းသႃႇဝတ်ႉထိၼၼ်ႉ ယၢမ်းလဵဝ် ၽြႃးပဵၼ်ၸဝ်ႈၵေႃးတမၼၼ်ႉ ပဵၼ်ၽြႃးမႃးယဝ်ႉ တႆးၵေႃႉဢိူဝ်ႈ။ မႂ်းၵႂႃႇၸူးၼႃႈတၢင်းႁွင်ႇၼႆႉတိၵ်းတိၵ်း ပေႃးၵႂႃႇၽႅဝ်မိူင်းသႃႇဝတ်ႉထိၼႆႉ မႂ်းၵႂႃႇထၢမ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မႂ်းၵႂႃႇယွၼ်းထွမ်ႇတြႃးမၼ်းလႄႈ တြႃးမၼ်းၸဝ်ႈၼၼ်ႉ ပဵၼ်တြႃးၸဵပ်း တြႃးမၢၼ်ႇ တြႃးဢွၼ်ႁွတ်ႈထိုင်ၼိပ်ႉပၢၼ်ႇဢိူဝ်ႈ တႆးၵေႃႉ ၵႂႃႇၼႆၵႂႃႇၼႆၼႃႇ ဝႃႈၼႆၵၼ်မႃးဝႃႈ။ ဢေႃႈ ၸူမ်းဝႃႈ ၸူမ်းဝႃႈၼႆ ၶုၼ်သၢင်ၵေႃႈ ၶိုၼ်းႁၢႆၵႂႃႇပႅတ်ႈ။ ပေႃးၼၼ် မၼ်းၸင်ႇဝူၼ်ႉဝႃႈ ဢေႃႈ ၸႂ်ႈတႄႉ ဢၼ်ၵဝ်ႁူႉၼႆႉ ၵဝ်ဢမ်ႇပႆႇႁူႉသင်လူင်၊ ၵဝ်ၵူၺ်းလၢတ်ႈလီ လၢမ်းလီၼႆဝႃႈ ၵဝ်ဝႃႈသင် ၵဝ်ပိူၼ်ႈသမ်ႉယုမ်ႇၵႂႃႇၵူၺ်း၊ ၵဝ်ၵေႃႈဢမ်ႇပႆႇႁူႉသင် ဢမ်ႇပႆႇမေႃသင်တႄႉ။ တြႃးဢၼ်ဝႃႈၼၼ်ႉ ပေႃးဢမ်ႇၵႂႃႇၺႃးသြႃႇၼႆ ဢမ်ႇမေႃလႆႈ၊ ၵဝ်လႆႈၵႂႃႇႁႃတြႃး။ မၼ်းလႆႈၵႂႃႇႁႃသင်၊ ထတ်းၸႂ်ႁႃသင်မၼ်းဢွၵ်ႇမႃး၊ ထတ်းၸႂ်ႁႃတြႃးမၼ်းဢွၵ်ႇမႃး။ တီႈဢၼ်မၼ်းယူႇၼႂ်းတၢင်းမိူင်းသႃႇဝတ်ႉထိၼႆႉ ၵႆၵၼ် 120 ယူႇၸၼႃႇ။ ၵႆၵၼ်လၢႆယူႇၸၼႃႇ။ 1 ယူႇၸၼႃႇၼႆႉ မီး 13 လၵ်းဢႃႈ။ တႃႇတေၵႂႃႇႁႃတြႃး ပႃႇႁိယႃႇၼႆႉ မၼ်းဝႃႈ မိူဝ်ႈၽုၵ်ႈမႃး မိူင်းလႅင်းၵေႃႈ ၸင်ႇတေၵႂႃႇၵႃႈၼႆ မၼ်းဝႃႈ ၵႂႃႇၶမ်ႈၼႆႉၵမ်းလဵဝ်ဝႃႈ ၸွင်ႇမၼ်းပႂ်ႉၶၢဝ်းယၢမ်း ပႂ်ႉ ထတ်းၸႂ်ႁႃတြႃးၼၼ်ႉၼႃႇ ယႃႇပေပႂ်ႉၶၢဝ်းယၢမ်း ဢိတ်းသေဝႃႈ ၵိတ်ႉသမၼ်ႇတပၼ်ႇ ၵၢၼ်ယဝ်ႉလႆႈမိူဝ်ႈၼႆႉ ၵႂႃႇၵမ်းလဵဝ် ႁေး ပႂ်ႉမိူဝ်ႈၽုၵ်ႈ တေႃႇမိူင်းလႅင်းသင် ၵႂႃႇတင်းၶိုၼ်း ဢဝ်တင်းငဝ်းႁႅင်းလိူၼ်လႅင်းၼႆႉ ၵႂႃႇတင်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ။ ၼႆႉပဵၼ်ထတ်းၸႂ်ႁႃသင်ၼႆ ထတ်းၸႂ်ႁႃတြႃး ထတ်းၸႂ်ႁႃသင် ၵႂႃႇၶၢဝ်းတၢင်း 120 ယူႇၸၼႃႇၼႆႉ မၼ်းၵႂႃႇတင်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈ မၢင်ၵမ်းၵေႃႈ ဢႅၼ်ႇဢဝ်လႅၼ်ႈဢဝ် ၶႂ်ႈထူပ်းတြႃးၼႃႇ ထတ်းၸႂ်မၼ်းၵေႃႈႁႅင်းၼႃႇ။ တီႈၼႆႈ ထိုင်မိူင်းလႅင်းမႃး မၼ်းၵေႃႈၽႅဝ်ၵႂႃႇမိူင်းသႃႇဝတ်ႉထိတႄႉ။ ဢၼ်ၼႆႉတေလႆႈဝႃႈ တႆးၵေႃႉမၼ်း ဢၼ်ပဵၼ်ၶုၼ်သၢင်ၼၼ်ႉၼႆႉ ဢဝ်ၽုင်းတၼ်းၶူးမၼ်းၼႆႉၸွႆႈ တႆးၵေႃႉမၼ်းၵေႃႈပဵၼ်လႆႈၵႃႈ။ ၸွင်ႇတေပဵၼ်လႆႈ ပဵၼ်လႆႈ။ ထိုင်မိူင်းလႅင်း ႁႂ်ႈမၼ်းႁွတ်ႈထိုင်သေၵမ်း ၸိူင်ႉၼႆၵေႃႈ ၸၢင်ႈပဵၼ်။ ၼၼ်ႉၵေႃႈ ၽြႃးပဵၼ်ၸဝ်ႈ ဢဝ်တၼ်းၶူးႁေ ယေႃႈပၼ်သၢႆလိၼ်မၼ်း ႁႂ်ႈၶၢဝ်းတၢင်းမိူင်းလႅင်း ႁႂ်ႈမႃးၺႃးၵဝ် ၶၢဝ်းယၢမ်းမၼ်းၵိုတ်းၼႆၵူၺ်းယဝ်ႉၼႆ။ တၼ်းၶူး ၽြႃးပဵၼ်ၸဝ်ႈၵေႃႈဝႃႈ တၼ်းၶူးတြႃး ထိုင်မိူင်းလႅင်းၼႆႉ မၼ်းၵေႃႈႁွတ်ႈၽႅဝ်တီႈမိူင်းသႃႇဝတ်ႉထိ။ ႁႄႇလူဝ်ႇ ၵဝ်ပႆမႃးတၢင်းၶိုၼ်း ၵဝ်ႁိူဝ်ႉၼႆၼေႃႈ ၵဝ်လႆႈတူၺ်းၵမ်းၼိုင်ႈၼႆၵေႃႈ မၼ်းဝႃႈ ထတ်းၸႂ်ႁႃတြႃးၼၼ်ႉ လူဝ်ႇၺႃးၽႂ်းၽႂ်း ၵႂႃႇၸူးတီႈၵျွင်း ၸေႇတဝုၼ်ႇ ၵႂႃႇထၢမ်ၽြႃးပဵၼ်ၸဝ်ႈ မီးလႂ်ၶႃႈ ၸဝ်ႈယႃႇၼႃႇၶဝ်ၼႆႉ မၼ်းၵေႃႈသမ်ႉၼုင်ႈၶူဝ်းႁၢင်ႈလၢႆၼေႃႈ ပဵၼ်ၸဝ်ႈမျၢတ်ႈၵူၺ်းၵႂႃႇ ၼေႃႈ ၼုင်ႈၶူဝ်းသင် ၸဝ်ႈယႃႇၶဝ် တီႈၵေႃႈၼႆႉ မႃးႁႃၽြႃး ၽြႃးမီးၶဝ်ၼႆႉ ၽြႃးၵေႃႈတုင်းသွမ်းမိူဝ်ႈၼႆဝႃႇ။ ဢေႃႈ ၶႃႈတေၵႂႃႇၸွမ်း ၶႃႈတေၸွမ်း ၵႂႃႇႁႃၼႂ်းဝဵင်းၵၢၼ်ယႃႈ ယႃႈႁၢၼ်းၵႃးလႂ်ၵေႃႈ ၽြႃးပဵၼ်ၸဝ်ႈမီးလႂ်ၶႃႈ ၽြႃးပဵၼ်ၸဝ်ႈမီးလႂ်ၶႃႈ ၶႃႈၼႆႉၶႂ်ႈႁၼ်တြႃးၼႆၼေႃႈ။ ၵႂႃႇႁႃၼႆႉ ၶႃႈၸႂ်ႁႃတြႃးၼႆႉ ၸွင်ႇၵိုတ်းၸွင်ႇလိုဝ်ႈ မီးၵႃႈလႂ်ၵေႃႈ ပိူၼ်ႈၸွမ်းႁႃ ၸွင်ႇၸွမ်းႁႃ ၼႆႉ ၵႂႃႇႁဵတ်းၼႆႉၵေႃႈ ၸွမ်းႁႃၼႆႉ ၶႃႈၸႂ်ႁႃတြႃးၼႆႉ ၶဝ်ၸဝ်ႈၼႆႉ လႆႈမႃးၸူးမႃးႁႃဢဝ် ဢၼ်ၼႆႉ ယေႃးၵီႇၶဝ်တီႈ ႁႃၵၢၼ် မေႃသူႇၸႃႇၼႆႉ လႆႈဝႃႈ တြႃးမႃးႁႃ မီးသင်မႃးႁႃ ၼႆႉ ပဵၼ်ၽီၽႆးၶၢႆႉႁႃတၢင်ႇဝႃႈ ၵႂၢမ်းတႆးႁဝ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈ သုၶမ်းပဵၼ်ၽီၽႆးမႃးႁႃတၢင်ႇ မေႃသူႇၸႃႇ မႃးႁႃတၢင်ႇၽႃႇတၢၼ်ႇ ၸႂ်ႈၵႃႈ ၽီၽႆးၶၢႆႉႁႃတၢင်ႇ။ တၢင်ႇထၢင်ႇပၢႆႈၽီးၽႆး ယႃႇပေႁႂ်ႈပဵၼ်။ ၸဝ်ႈသုၶမ်းမႃး ႁွင်ႉၵၼ်ပၢႆႈၼႆႉ ယႃႇပေပဵၼ်ၼႃႇ။ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ဝႃႈ ပေႃးပိူၼ်ႈပဵၼ်ၽီၽႆး ၶၢႆႉႁႃတၢင်ႇ ႁဝ်းသမ်ႉလူဝ်ႇပဵၼ်လူၽႆး ႁဝ်းသမ်ႉလူဝ်ႇပဵၼ်မႃႉၽႆး ထၢင်ႇၸူးလူဝႃႈ။ လူဝ်ႇပဵၼ်သင်။ ဢၼ်ပိူၼ်ႈၸုတ်ႇလူၼၼ်ႉ ပိူၼ်ႈႁႄႉသႂ်ႇလႄႈၼႆႉ ပိူၼ်ႈဢဝ်ယၢင်းသႂ်ႇၼၼ်ႉ မႆႉပူၵ်ႇႁႂ်ႈပိူၼ်ႈသႂ်ႇ မွင်ႈဢၼ်ၼႆႉ ပိူၼ်ႈၸုတ်ႇလႄႈ မၼ်းထၢင်ႇၵႂႃႇၸူးလူ ၵႂႃႇမႆႈမူတ်းလႄႈ သၢမ်မူၼ်းၼၼ်ႉ။ ၼၼ်ႉ ပိူၼ်ႈႁွင်ႉဝႃႈ မႃႉၽႆးဝႃႈ မႃႉၽႆးထၢင်ႇၸူးလူၼႆႉ။ ပေႃးပဵၼ်ဢၼ်တႄႉၵေႃႈ ၶႅမ်ႉယဝ်ႉ သင်ၶႅမ်ႉၶႅမ်ႉ။ ပေႃးပဵၼ်ၽီၽႆး ၶၢႆႉႁႃတၢင်ႇ မႃႉၽႆးထၢင်ႇၸူးလူၼႆႉ လႆႈပဵၼ်ပၢင် ၸွင်ႇပဵၼ် ပဵၼ်။ ယၢမ်းလဵဝ် ႁဝ်းမႃးပဵၼ်ပၢင်ၼႆႉၵေႃႈ ယွၼ်ႉပိူဝ်ႈၽီၽႆး ၶၢႆႉႁႃတၢင်ႇ မႃႉၽႆးထၢင်ႇၸူးလူၼႆႉလႄႈ ႁဝ်းၸင်ႇမႃးပဵၼ်ပၢင်ၵၼ်ၼႆယဝ်ႉ။ ပႃႇႁိယႃႇၼၼ်ႉၵေႃႈ ၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇႁၼ်ဢေႃႈ ပုၵ်ႉၵူဝ်ႇပႃးၼႆႉ ပဵၼ်ၽြႃးမႃးၼၼ်ႉၼႃႇ ၵႂႃႇၶုပ်းဝႆႈၽြႃးပဵၼ်ၸဝ်ႈ။ မၼ်းၼႆႉ ၼိုင်ႈဝႆႈၵၼ်ၼႆႉ ၼႆႉ တၢင်းၶူၼ်ႁူဝ်ယူႇမၼ်းၼႆႉ ၼေႃႈ ၵႂႃႇၵူမ်ႈတၢင်းၼူတ်ႇယူႇမၼ်းၼၼ်ႉၼႆႉ ၵႂႃႇယိပ်းၶေႃးတိၼ်ၽြႃးပဵၼ်ၸဝ်ႈ။ ၵႂႃႇယိပ်းသင်ၽြႃးပဵၼ်ၸဝ်ႈ၊ ၵႂႃႇယိပ်းၶေႃးတိၼ်ၽြႃးပဵၼ်ၸဝ်ႈႁေ ဢဝ်ၼႃႈၽၢၵ်ႇမၼ်း တမ်းသႂ်ႇၼိူဝ်လင်တိၼ်ၽြႃးပဵၼ်ၸဝ်ႈႁေ ဝႆႈတႄႉတႄႉဝႃႈဝႃႈ။ ၼႆႉပဵၼ်လၢႆးဝႆႈပႃႇႁိယႃႇ။ လၢႆးဝႆႈသင်။ ပိူဝ်ႈၸဝ်ႈသုၶမ်းႁေႃးတြႃးၼႆႉ မႄႈတၵႃႇၵွင်ႉၵေႃႈ တေဝႆႈၸိူင်ႉပႃႇႁိယႃႇၼႆဝႃႈ။ ၸဝ်ႈၶဝ်ပႆတၢင်းတႃႇမႃးဝႃႈပၼ်ၶႃၸဝ်ႈၼႆႉ ၶႃတေလူမ်ႉမႃးၼႃႇ။ ယႃႇပေႁဵတ်းၸိူင်ႉၼၼ်ၼႃႇ။ ပေႃးၶႂ်ႈဝႆႈၼႆ ႁွမ်မိုဝ်းလီလီငၢမ်းငၢမ်း ယႃႇဝႆႈၵေႃႈလႆႈယဝ်ႉ။ ဝႆႈသင်ႇၶႃႇရႁၢၼ်းၼႆႉ မၢင်ၸိူဝ်းၼႆႉသမ်ႉ ၼပ်ႉယမ်ပူၼ်ႉၼႃႇၼႆ ဢလူဝ်း ႁႂ်ႈလႆႈဢဝ်ၶူၼ်ႁူဝ်သိူဝ်ႇပၼ်ၸဝ်ႈႁဝ်းၶႃႈၼႆ မဵဝ်းၼၼ်ႉၵေႃႈ ပိူၼ်ႈလႆႈႁဵတ်း။ ႁဝ်းပဵၼ်ၼၢင်းယိင်းၼႆ ၶိူင်ႈဢိင်ႇၵႃႇၼၢင်းယိင်း ၼေႃႈ မႃးတိူဝ်ႉသႂ်ႇၸဝ်ႈရႁၢၼ်းၶဝ် ဢၼ်ဝႃႈၼႆႉ ပေႃးၸဝ်ႈရႁၢၼ်းၶဝ် မေႃဝႆႉၸႂ်ၼႆ မၼ်းၸၢင်ႈထုၵ်ႇသၢင်ႈဢႃႇပၢတ်ႈၼႆ ၵွပ်ႈပိူဝ်ႈၼႆ ဢဝ်ၶူၼ်ႁူဝ်သိူဝ်ႇၼႆႉ ပိူၼ်ႈလႆႈႁဵတ်းၼႆ ႁဝ်းလူဝ်ႇတွင်းဝႆႉၼေႃႈ။ ဢၼ်ၼႆႉ ပႃႇႁိယႃႇၼႆႉ ပဵၼ်ၵူၼ်းၸၢႆးၼႆႉ မၼ်းၵေႃႈယိပ်းၶေႃးတိၼ်ၽြႃးပဵၼ်ၸဝ်ႈႁေဝႆႈ ၸဝ်ႈတီႈၶႃႈ ႁေႃးတြႃးပၼ်ၶႃႈသေၵမ်း။ ၽြႃးပဵၼ်ၸဝ်ႈဝႃႈ ၼႆႉပဵၼ်ၶၢဝ်းယၢမ်းတုင်းသွၼ် ၵဝ်ၸဝ်ႈႁေႃးတြႃး သိုပ်ႇၵႂႃႇထႅင်ႈ။ ပႃႇႁိယႃႇၼႆႉ လႅၼ်ႈၵႂႃႇၽၢႆႇၼႃႈၽြႃးပဵၼ်ၸဝ်ႈၵေႃႈ ဢူဝ်း ဝႆႈၼၼ်ႉ ၼပ်ႉယမ်ယမ် ႁေႃးပၼ်ဢိတ်းၼိုင်ႈၶႃႈ။ ပႆႇႁေႃး ၵႂႃႇတွင်းပၢၼ်ႇသၢမ်ပွၵ်ႈ။ တွင်းပၢၼ်ႇလၢႆပွၵ်ႈ။ သၢမ်ပွၵ်ႈ။ ၽြႃးပဵၼ်ၸဝ်ႈၵေႃႈႁေႃး ပဵၼ်ၶၢဝ်းတုင်းသွၼ် ပႃႇႁိယႃႇ ပႃႇႁိယႃႇ ၶိုၼ်းလၢတ်ႈပၢင်းၵေႃႉၼိုင်ႈ ၸဝ်ႈတီႈၶႃႈ တုင်းသွၼ် တႃႇသႂ်ႇၼႂ်းတွင်ႉ တႃႇၵိၼ်ဢၼ်ဝႃႈၼၼ်ႉၼႆႉ ႁဝ်းၵိၼ်မႃးၼမ်ၼႆယဝ်ႉဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵိၼ်ၶဝ်ႈၼၼ်ႉ ႁဝ်းၵိၼ်မႃးၼမ်ၼႆယဝ်ႉၶႃႈၸဝ်ႈ။ ၶႃႈတပည့်ၼႆႉ တႄႇၸဵမ်မိူဝ်ႈဝႃးမႃး တေႃႇထိုင်ၼႆႉ ပႆမႃးၼႆႉ ပႆႇလႆႈၵိၼ်သင်မိူၼ်ၵဝ်ႇ။ ၵူၺ်းၵႃႈ ဢိုပ်းၶဝ်ႈဢၼ်ဝႃႈၼၼ်ႉ မၼ်းပဵၼ်သင်ၶႃႈ။ ဢၼ်ၶႃႈတၵႃႇၼႆႉ ဢိုပ်းတြႃးမႃးၶႃႈ ဝႃႈၼႆ။ ဢိုပ်းသင်မႃး။ ၸဝ်ႈၶႃႈ ႁႂ်ႈၶႃႈတပည့် လႆႈၵိၼ်တြႃးသေၵမ်း တွင်းပၢၼ်ႇၸိူင်ႉၼႆ။ ထႅင်ႈပိူင်ၼိုင်ႈၶႃႈ ဢႃႇယုၽြႃးပဵၼ်ၸဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈပဵၼ်ၽြႃး ဢဝိၼိၵၵုင်ႇ 18 ပိူင် တဵမ်ထူၼ်ႈလႄႈ ဢမ်ႇၸၢင်ႈလူႉ ဢမ်ႇၸၢင်ႈႁၢႆ ဢမ်ႇၸၢင်ႈတၢႆ ပေႃးဢသၢၵ်ႈပႆႇထိုင်ထူၼ်ႈ ၸွမ်းၼင်ႇ ၼိယႃႇမၽြႃးပဵၼ်ၸဝ်ႈၼၼ်ႉ ၸဝ်ႈႁဝ်းပႆႇၸၢင်ႈလွတ်ႈမႃးၼႆသေတႃႉၵေႃႈ တူဝ်ၶႃႈတၵႃႇၼႆႉ ဢမ်ႇဝႃႈၼႆၶႃႈ တေတၢႆမိူဝ်ႈလႂ်ၼႆႉ ဢမ်ႇဝႃႈၼႆ ၶႅၼ်းတေႃႈႁေႃးတြႃးပၼ်သေၵမ်းဝႃႈ ပႃႇႁိယႃႇဝႃႈ ၼႆႉ မၼ်းမေႃတွင်းပၢၼ်ႇတြႃးတႄႉတႄႉ။ ႁဝ်းၸိူဝ်းၼႆႉလႃႇ တေတၢႆမိူဝ်ႈလႂ် ၸွင်ႇတေဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် ႁႃတြႃးၼႆႉ ယႃႇပေပႂ်ႉၶၢဝ်းယၢမ်း ယႃႇပေပႂ်ႉသင် ယႃႇပေဝႃႈမိူဝ်ႈၽုၵ်ႈ ယႃႇပေဝႃႈမိူဝ်ႈႁိုဝ်းၼေႃႈ။ ပီၼႆႉ ၶႂ်ႈဢဝ်ၵၼ် ပီၼႆႉတႄႉ ၸဝ်ႈသုၶမ်း တေထၢမ်မႃး တေဝႆႉ ပီတေမႃးၵေႃႈ ၸွင်ႇၶဝ်ႈၵႃႈၼႆတႄႉ။ ပီတေမႃး တေပဵၼ်သင် ၸွင်ႇတေဝႃႈလႆႈ။ ၵၢၼ်ပဵၼ်မိူဝ်ႈၼႆႉ ၵၢၼ်ပဵၼ်မိူဝ်ႈၼႆႉ ယႃႇဝႆႉတႃႇမိူဝ်ႈထူပ်း မၼ်းပႃႇႁိယႃႇၼႆႉ တိုၼ်းဝႃႈၸိူင်ႉၼႆ။ ပေႃးၼၼ် ၽြႃးပဵၼ်ၸဝ်ႈၵေႃႈ ဝူၼ်ႉတူၺ်း ဢေႃႈ ပႃႇႁိယႃႇၼႆႉ ၸႂ်မၼ်းမၢၼ်ႇယဝ်ႉ ၸႂ်မၼ်းပဵၼ် ၸႂ်ပၢၼ်ၵၢင် မၸ်ႉၸျိမပတိပတႃႇ ၶႂ်ႈႁူႉတြႃးတႄႉတႄႉ ၶိူဝ်းမၼ်းၵေႃႈႁၢႆ မၼ်းၵေႃႈတွင်းပၢၼ်ႇသၢမ်ပွၵ်ႈၼႆႉ ၶႂ်ႈႁူႉတႄႉတႄႉ။ ၽြႃးပဵၼ်ၸဝ်ႈၵေႃႈ ဢေႃႈ တြႃးပၢၼ်ၼၼ်ႉ ၼေႃႈ လႆႈၵိၼ်လႆႈၶၢမ်ႇမႃး တၢင်းသုတမႃး တၢင်းၼႆႉ ႁူႉၼႆၵေႃႈ လူၺ်ႈလူၺ်ႈႁူႉ ငိၼ်းၼႆၵေႃႈ လူၺ်ႈလူၺ်ႈငိၼ်း လူမ်ၼႆၵေႃႈ လူၺ်ႈလူၺ်ႈလူမ် ၼႆ သတိတူၺ်းတွင်းဝႆႉ ၸႂ်ဢုပဵၵ်ႉၶႃႇပၢၼ်ၵၢင်ၼႆႉ ၸွမ်း ယႃႇပေႁႂ်ႈလႆႈပဵၼ်တၼ်ႁႃၵိလေႇသႃႇ ၵႃႇမုၼႃႇ တေလႆႈႁဵတ်းၼႆတူၺ်း ဝၼ်းၵေႃႈ ပႃႇႁိယႃႇၼႆႉ ထွမ်ႇၽြႃးႁေ ၸိူင်ႉၼင်ႇမၼ်းၸဝ်ႈၶႂ်ႈလႆႈတႄႉတႄႉၼၼ်ႉလႄႈ ထွမ်ႇတြႃးၽြႃးပဵၼ်ၸဝ်ႈၼႆၵေႃႈ ပႃႇႁိယ ပဵၼ်ရႁၼ်းတႃႇၵႂႃႇ ပဵၼ်သင်ၵႂႃႇ။ ၼႆၸိုင် သူၵေႃႈ ႁဝ်းလူဝ်ႇယိူင်ႈသင်ၼႆ လူဝ်ႇယိူင်ႈၽၢတ်ႇၸႂ်ႁႃတြႃးၶဝ်ၸဝ်ႈ။ လူဝ်ႇယိူင်ႈသင်ၸဝ်ႈ ၽၢတ်ႇၸႂ်ႁႃတြႃးၶဝ် ၸွင်ႇၶဝ်ၸဝ်ႈႁူၼ် ဢမ်ႇႁူၼ်။ ပႃႇႁိယ ၸိူဝ်းၼႆႉ မၼ်းၸဝ်ႈပဵၼ်ရႁၼ်းတႃႇၵေႃႈ ဢမ်ႇတၼ်းလႆႈ ႁိုင် ၸိူဝ်းဢႃႇႁႃႇ သင်ႇၵၢၼ်း ယွၼ်ႉလူၺ်ႈၸၢတ်ႈၵွၼ်ႇ မၼ်းလႆႈယူႇသင်ႇၵၢၼ်းမႃး ဝူဝ်းတေႃးမၼ်းၼႆႉ ဢဝ်ၸဝ်ႈလွၼ်ႉ ၶဝ်ႈၼိပ်ႉပၢၼ်ႇတႄႉ ၸိူဝ်းၼႆႉ ႁဝ်းလူဝ်ႇႁႃတြႃး လူဝ်ႇဝႆႉ ၽၢတ်ႇၸႂ်ၵဵၼ် ၶႅင်ၶႅင် ယႃႇပေႁူၼ်လင် ယႃႇပေသင် ၶဝ်ၸဝ်ႈၸိူဝ်းၼၼ်ႉ ၼမ်ႉလၢႆးဢၼ်ထူမ်ႇတူၵ်းဢၼ်ၼိုင်ႈၼၼ်ႉ ဢၼ်ပူၼ်ႉဢွၵ်ႇသူပ်းၼၼ်ႉ ၸွင်ႇၶဝ်ၸဝ်ႈၶိုၼ်း ငႃးၸၢင်ႉဢၼ်ပဵၼ်ဢွၵ်ႇၼၼ်ႉ ၸွင်ႇၶိုၼ်းႁူတ်း။ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ် တၵႃႇၶဝ် ႁဝ်းမၼ်းယၢပ်ႇ ၶဝ်ယၢပ်ႇမၼ်း သုၼ်ႇသုၼ်ႇမႅၼ်ႈမႅၼ်ႈၼႆ ပုၼ်ႈတႃႇႁဝ်းပႃးယူႇလီၵေႃႈ ၶႅမ်ႉၼႆ ၸႂ်ႁႃတြႃးႁဝ်းၼၼ်ႉ ယႃႇပေၶႂ်ႈလႆႈ ၶုၼ်ၼင်ႇသေၵမ်းၼႆ ႁဝ်းၶဝ်ၶႂ်ႈလၢတ်ႈဢၼ်ၼႆႉ ၶေႃႈယွတ်ႈတြႃး ႁႂ်ႈယေႃးၵီႇႁဝ်းၶဝ် မီးၸႂ်ႁႃတြႃး